သီႇပေႃႉ လႃႈသဵဝ်ႈ ၵျွၵ်ႉမႄး ၼွင်ၶဵဝ်ၶႃႈ။ လၢႆးငၢၼ်းမႃး မိူဝ်ႈဝႃး 9 မူင်းပၢႆၶႃႈ။ ႁဝ်းဢမ်ႇမီးဝေးလႃး တေလႆႈဢၢၼ်ႇၼႆ မႃးဢၢၼ်ႇပၼ်ဝၼ်းၼႆႉၶႃႈၼႃႈ။ ပီႈၼွင်ႉသိုၵ်းလွႆၶဝ် တဢၢင်းၶဝ် ဢွၵ်ႇပိုၼ်ၽၢဝ်ႇဝႆႉဝႃႈ လိၵ်ႈပိုၼ်ၽၢဝ်ႇဝႃႈ ပေႃးၽၢႆးလင်မႃး ၵၢၼ်ပိၵ်ႉထိူမ်းႁိုဝ် ၵၢၼ်ပိၵ်ႉႁူင်းႁဵၼ်း ပိၵ်ႉၵျွင်း ၵၢၼ်ပၼ် ပေႃးတီႈမိူင်းမၢၼ်ႈၵေႃႈ ဝႃႈပွႆႉၼႆၶႃႈၼေႃႈ။ ပၼ်လိၵ်ႈႁဵၼ်းၸူပ်းမၼ်းၶႃႈၼေႃႈ။ ပေႃးယဝ်ႉၼၼ်ႉယဝ်ႉၼႆ ၶဝ်ၵေႃႈထႅမ်ႁႅင်းသိုၵ်းၶဝ်ၶိုၼ်ႈမႃး တႃႇတေလေႃႇတိုၵ်းဢဝ်ထႅင်ႈ သၢမ်သီႇတီႈၼႆႉၶႃႈၼေႃႈ။ ပီႈၼွင်ႉလႃႈသဵဝ်ႈၶႃႈၵေႃႈ ပေႃးတူၺ်းၶၢဝ်ႇတူၺ်းငၢဝ်းဢေႃႈၶႃႈ ၽွင်ႈၶႃႈၼေႃႈ။ တေမီးပၢင်တိုၵ်းၶိုၼ်ႈမႃး ဢမ်ႇႁိုင်ဢမ်ႇၼၢၼ်းၼႆႉၶႃႈၼေႃႈ။ ပေႃးဝႃႈတိုၵ်းၼႆၵေႃႈ သိုၵ်းတႄႉဢမ်ႇႁူႉၶႃႈ တေတၢႆၼႆ တေလိပ်းတႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ တႄႇဝႃႈ ၵူၼ်းမိူင်းတႄႉ မၼ်းတိုၼ်းၺႃးတဵမ်တဵမ်ယဝ်ႉၶႃႈၼေႃႈ။ ဢၼ်ႁူႉဝႆႉၵေႃႈ ပႃးဝႆႉၵွၼ်ႇၵေႃႈမီးၶႃႈၼႃႈ။ ၵွပ်ႈၼႆလႄႈ ပဵၼ်ႁူင်ႇပီႈၼွင်ႉပွတ်းႁွင်ႇႁဝ်းၶႃႈ။ ပေႃးမၢၼ်ႈဢမ်ႇယႃႉႁင်းတႅၼ် သိုၵ်းလွႆသမ်ႉၵႂႃႇယႃႉႁင်းၽိုင်ႈၼႆၶႃႈၼေႃႈ။ သိုၵ်းဝႆႉလီၶဝ်သၢမ်ၸုမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းတႆးၼႆႉ ၽႂ်ၽႂ်ဢဝ်ၶႂ်ႈၶႃႈၼႃႈၼေႃႈ။ ပဵၼ်ၶီႈၶႃႈမၢၼ်ႈ ပေႃးပဵၼ်ၶီႈၶႃႈၶႄႇမူတ်းၶႃႈၼႃႈ။ သိုၵ်းၼႂ်းဝႆႉလီၶဝ်ၼၼ်ႉ သိုၵ်းဝႆႉလီၼႃႈ ပဵၼ်ၶီႈၶႃႈၶႄႇဝႆႉမိူဝ်ႈလဵဝ် ပဵၼ်မႆႉတဝ်ႉၶႄႇဝႆႉ။ ၵမ်းမႃးပဵၼ်မႆႉတဝ်ႉမၢၼ်ႈႁႄႉ ၵမ်းမႃးပဵၼ်မႆႉတဝ်ႉၶႄႇႁႄႉ။ သူတေတိုၵ်းႁဵတ်းသင်ဢႃႈ ဝၢၼ်ႈမိူင်းၼႆႉ ယွၼ်းထၢမ်သူ မိူင်းသူၵေႃႈ သူၶႂ်ႈသင်ဢႃႈ ႁႃႉ။ မၢၼ်ႈၵေႃႈမိပ်ႇၵဵပ်းသိုၵ်း သိုၵ်းၼႂ်းထိူၼ်ႇၼႂ်းၶိူဝ်းၵေႃႈ တေတိုၵ်းၼႂ်းမိူင်းၼႂ်းဝဵင်း။ ပီႈၼွင်ႉၵူၼ်းမိူင်းတႆးႁဝ်းၼႆႉ ဢမ်ႇတၢႆလႆႈယူႇႁိုဝ် ၶႃႈၼေႃႈ။ ၵွပ်ႈၼႆလႄႈ ၶႂ်ႈၽၢၵ်ႇထိုင် ပီႈၼွင်ႉလႃႈသဵဝ်ႈ သီႇပေႃႉ ၵျွၵ်ႉမႄးၶဝ် ၽၢင်ႉတူဝ်သတိၵၼ်ဝႆႉ။ ၵၼ်ဝႄႈလႆႈၵေႃႈဝႄႈၶႃႈၼႃႈ။ ၶႃႈဝူၼ်ႉဝႃႈ မွၵ်ႈဝၼ်းထီႉ 5 ထီႉ 6 ႁိုဝ် ထီႉ 10 ၼႆႉ ဢၢတ်ႈၸႃႇထိုင်ဝၼ်းထီႉ 10 လိူၼ်ၼႃႈၼႆႉၶႃႈၼႃႈ ၵေႃႈတေလႆႈသုၵ်ႉယုင်ႈၵၼ်ထႅင်ႈၶႃႈ။ ပေႃးဝႃႈတိုၵ်း မိူၼ်ၸိူင်ႉသိုၵ်းလွႆၶဝ် သိုၵ်းဝႆႉလီၶဝ်ၼႆႉ ပေႃးတိုၵ်းပႄႉ ႁႂ်ႈၶဝ်ယူႇၼႂ်းဝၢၼ်ႈ ပေႃးယူႇၼႂ်းဝၢၼ်ႈ ႁႂ်ႈယူႇၼႂ်းဝၢၼ်ႈတႆး ၶႃႈၼေႃႈ။ ပေႃးပဵၼ်ၼႂ်းဝၢၼ်ႈပီႈၼွင်ႉလွႆၵေႃႈ ၶဝ်ယင်းယူႇ။ ပေႃးၶဝ်ၼႂ်းဝၢၼ်ႈတႆး ဢၼ်ႁိူဝ်းမိၼ်မႃး ဢမ်ႇႁူႉ လူဝ်ႇလႆႈယိုဝ်းသႂ်ႇယၢင်ႇလဵဝ်။ ပေႃးယိုဝ်းသႂ်ႇၼႂ်းဝၢၼ်ႈ ၵူၼ်းမိူင်းၵေႃႈသမ်ႉတၢႆထႅင်ႈႁႄႉၼေႃႈ ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉ တႆးႁဝ်းၵေႃႈ ဢမ်ႇပွင်ၵၼ်လႆႈ ၵဵပ်းသိုၵ်းလႄႈ ၵဵပ်းႁႅမ် ဢမ်ႇႁူမ်ႈမိုဝ်းၵၼ်လႆႈ။ ၵဝ်ၶႂ်ႈၵႄႈ မႂ်းၶႂ်ႈၵႄႈ ပီႈၼွင်ႉၵူၼ်းမိူင်းတႆးၵေႃႈ မႆႈၸႂ် တွၼ်ႈတႃႇတေယူႇသဝ်းၵိၼ်ၵႂႃႇတၢင်းၼႃႈ။ တပ်ႉႁဝ်း သိုၵ်းတႆးႁဝ်းသွင်ၸုမ်းၼၼ်ႉ ပေႃးႁဝ်းၶႂ်ႈလႆႈသိုၵ်း ၶႂ်ႈၵဵပ်းသိုၵ်း ပိူၼ်ႈဢွၵ်ႇၼွၵ်ႈမိူင်း ၵႂႃႇမိူင်းထႆး မိူင်းၶႄႇၵေႃႈ ဢမ်ႇပၼ်ၵႂႃႇ။ ယဝ်ႉသူသမ်ႉ ဢဝ်ႁူမ်ႇလူမ်ႈပၼ်ၼႆ သူသမ်ႉပွင်ၵၼ်လႆႈ။ သမ်ႉတေပွႆႇပႅတ်ႈ ပီႈၼွင်ႉမိူင်းတႆး ဢၼ်ၼၼ်ႉမႃးတွႆႇႁူဝ်လၢႆလၢႆ ဢၼ်ပိူၼ်ႈဢဝ်ယိုဝ်းတၢႆလၢႆလၢႆၵေႃႈမီး။ တၢႆလၢႆလၢႆ တၢႆဝၢတ်ႇဝၢတ်ႇ တႄႉမိူၼ်သၢႆမႃးႁွင်ႉၵႂၢမ်းၶႃႈၼႃႈ။ ဢမ်ႇလႆႈႁူဝ်လႆႈၵႃး ယင်းၵေႃႈတၢႆ။ ၵွပ်ႈၼၼ်လႄႈ ဢၼ်ၼႆႉ ႁဝ်းၶႃႈဢမ်ႇလႆႈမႃးဢွၵ်ႇလႃႇသူၸဝ်ႈၼႃႈ။ မိူၼ်တီႈ ပေႃႈထဝ်ႈလူင်ၸႂ်သိုၵ်းႁိုဝ် ပေႃႈထဝ်ႈပၢင်ၽႃႉႁိုဝ်ၼႆ တႃႇတေပွင်ႇၸႂ်ဢိတ်းၼိုင်ႈ မၼ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႈ။ ပေႃးႁဝ်းၶႃႈ ဢမ်ႇၵႅတ်ႇၶႄ ဢၼ်ၼႆႉ ႁဝ်းၶႃႈဢမ်ႇၸႂ်ႈသူတိုၵ်းၼႃႈ။ ပေႃးဢမ်ႇၵႅတ်ႇၶႄ ၵူၼ်းဝၢၼ်ႈၵူၼ်းမိူင်း ၵမ်းၼႆႉပဵၼ်ၵမ်းလိုၼ်းသုတ်းသူၸဝ်ႈၶဝ်ယဝ်ႉဢႃႈ ၼႃႈ တပ်ႉသိုၵ်းၶဝ်တင်းသွင်ၸုမ်းၼႆႉ သူတေဢဝ်ၵူၼ်းၵၼ်မႃးၵဵပ်းထႅင်ႈ မၢၼ်ႈၵေႃႈၵဵပ်း သိုၵ်းၶူဝ်းလၢႆးၵေႃႈၵဵပ်း သိုၵ်းၶူဝ်းၶဵဝ်ၵေႃႈၵဵပ်း ၵဵပ်းမႃးသွၼ်ၵၼ်ယဝ်ႉ ဢမ်ႇတိုၵ်း ၽၢႆႇၼိုင်ႈသမ်ႉ ႁၼ်ငိုၼ်းၶႄႇ ငိုၼ်းပီႈၼွင်ႉဝႃႉၶဝ်သူင်ႇမႃးပၼ် ၽၢႆႇၼိုင်ႈသမ်ႉ ဢၢင်ႈဝႃႈ NCA ဢဝ်ငမ်းယဵၼ် ပေႃးတိုၵ်းၵၼ်မႃး သမ်ႉတၢႆတင်းသွင်ၽၢႆႇ ႁတ်းတေႁဵတ်းသင် သိုၵ်းဢမ်ႇတိုၵ်းဢမ်ႇ ပေႃးပဵၼ်ၶႃႈပဵၼ်သိုၵ်းၼႃႈ ဢၼ်သိုၵ်းမၢၼ်ႈၶဝ်ၵဵပ်းသိုၵ်းၼႆႉ သၵၸၶဝ်ၵဵပ်းသိုၵ်း ယႃႇပေၵဵပ်းၼႂ်းမိူင်းတႆး ပေႃးလၢတ်ႈလႆႈၵေႃႈလၢတ်ႈ လၢတ်ႈလႄႈတိုၵ်းလႃႈ ပေႃးသူၵျၢမ်းတေႃႇၶဝ်ၼႆႉ မိူၼ်ၸိူင်ႉ တင်ႈတႄႇမိူင်းပွတ်းၸၢၼ်းၼႃႇ တွင်ႇၵျီးလူင်းမႃးထိုင်မိူင်းတူၼ်ၼႆႉ မၼ်းယူႇတီႈတႆးႁဝ်းဝႃႈ ပေႃးသူဢမ်ႇပၼ်ၵဵပ်း ၶဝ်ၵေႃႈတေဢမ်ႇႁတ်းၵဵပ်း ပေႃးၶဝ်ၵဵပ်း ၶဝ်ၵေႃႈယိုဝ်းၶဝ်လႃႈ။ မၼ်းၵေႃႈမိူၼ်ၸိူင်ႉ တၢင်းမိူင်းပၼ်ႇၼႆႉၶႃႈၼႃႇ မိူင်းပၼ်ႇၼႆႉ သိုၵ်းမၢၼ်ႈမႃးႁိုဝ်ၶႃႈ ဝၢင်းၶူဝ်းလၢႆးၼႆႉ ဢမ်ႇတွင်ႈယိုဝ်း ဢမ်ႇတွင်ႈတိုၵ်းၶဝ် ၶႂ်ႈလႆႈသင်ၵေႃႈ ၶဝ်မႃးလၢႆလၢႆလႄႈၼႃႇ ၶဝ်ယင်းဝႃႈဢဝ်လူး။ ပေႃးၼၼ်ၵေႃႈ သင်ႇလူင်းမႃးၼႆႉ မိူၼ်ၸိူင်ႉပေႃႈထဝ်ႈလူင်ၼႆႉ ယႃႇၵဵပ်းသိုၵ်းတႆးၼႂ်းမိူင်းတႆးၼႆႉ ႁႂ်ႈပီႈၼွင်ႉၵူၼ်းမိူင်းၼႆႉ ႁႃၵိၼ်ငၢႆႈယူႇလူမ် သမ်ႉၵွတ်ႇၶႄႇၶႄႇႁႄႉ ပေႃးပိူၼ်ႈပၢႆႈဢွၵ်ႇမိူင်းထႆး ပၢႆႈဢွၵ်ႇမိူင်းၶႄႇ ၵႂႃႇမိူင်းမၢၼ်ႈ သူမႃးတီႈ ၼႅပ်ႉႁႂ်ႈပၼ် တၢမ်ႇၼၵ်းၼၵ်းၼႃၼႃ။ သမ်ႉတေႁိုဝ်လႃႇႁမ်ႉ ပေႃးသုမ်ႇၵႅတ်ႇၶႄႁႄႉပၼ် ပီႈၼွင်ႉၵူၼ်းမိူင်းတႆးႁဝ်းၼၼ်ႉ ဢမ်ႇဝႃႈသိုၵ်းၶူဝ်းၶဵဝ်ၵေႃႈလီ သိုၵ်းၶူဝ်းလၢႆးၵေႃႈလီ တူၵ်းလူင်းၵၼ်ဝႃႈ ဢမ်ႇယိုဝ်းၵၼ် သူယင်းယိုဝ်းၵၼ်ထႅင်ႈ ဝၼ်းၼႃႇ။ မၼ်းမိူၼ်တီႈဢၢႆႈတႆးႁဝ်းၼင်ႇၵၼ်ၼႆႉ တွင်ႈလႆႈမီးလူင်းလၢႆးမိုဝ်းဝႃႈ ၵိုတ်းတိုၵ်းႁႅင်းၵေႃႈႁႃႉ တႆးသွင်ၸုမ်းၼႆႉ။ ပိူၼ်ႈၵဝ်လႆႈၵဝ်ႁူႉထိုင်ၼႆၵေႃႈ ဢၢႆထိုင်ၼၼ်ႉၼႃႇၼႃႇ။ ပွတ်းႁွင်ႇႁဝ်းၶႃႈၼေႃႈ ပီႈၼွင်ႉပွတ်းႁွင်ႇႁဝ်းၶႃႈ ၾၢင်ႉသတိၵၼ်ၶႃႈၼႃႇ။ လၢႆးငၢၼ်းမႃး မၼ်းလၢႆမဵဝ်းၶႃႈၼေႃႈ လၢႆမဵဝ်း မၼ်းတေဢမ်ႇပၢင်တိုၵ်းထႅင်ႈၶႃႈၼႃႇ။ ထႃႈတိုၵ်းၵမ်းၼႆႉ တေလၢမ်းၵႂႃႇၶိုၼ်းတီႈ မူႇၸေႊ ၼမ်ႉၶမ်းၶႃႈၼေႃႈ။ ၶုၼ်လူင်ႁူၵ်းပၢၵ်ႇၼႆႉ ၼႆႉၺႃးၶိုၼ်းမူတ်းဢႃႈ ၵမ်းၼႆႉ။ တၢင်းမၢၼ်ႈၵေႃႈဝႃႈ ပေႃးတိုၵ်းၵမ်းၼႆႉ ပဵၼ်ႁိုဝ်ၵေႃႈ တွင်ႈတိုၵ်းတဵမ်တီႈၼႆဝႃႈ။ မၢၼ်ႈၵေႃႈ ထႅမ်ႁႅင်းသိုၵ်းၶိုၼ်ႈမႃးၼမ်။ ၸုမ်းဢူၺ်းလီသၢမ်ၸုမ်းၵေႃႈ ထႅမ်ႁႅင်းၶိုၼ်ႈမႃးၼမ်။ လႄႈ ၶႂ်ႈၽၢၵ်ႇထိုင်သိုၵ်းယၶႅင်ႇၶႃႈၼႃႇ။ ၶႃႈၶေႃယွၼ်းလၢတ်ႈတင်းၵေႃႉမၢၼ်ႈၼႆႉၶႃႈၼေႃႈ။ သိုၵ်းယၶႅင်ႇၼႆႉ ၶဝ်ဢမ်ႇၵဵဝ်ႇၵပ်းတင်းမိူင်းတႆးဢိတ်းၼႃႇ၊ ၶဝ်မႃးပႅၵ်ႉၵိၼ်ၼႂ်းလူလၢႆၼႂ်းမိူင်းတႆးၼႆႉ ဢမ်ႇထုၵ်ႇလီလႆႈမီး။ သိုၵ်းယၶႅင်ႇၼႃႇ မႃးတီႈလႂ်ၼေႃႈ၊ ဗိုလ်ချုပ်မှူးကြီး မျိုးမြင့်လှိုင်နော်၊ အခု ကျွန်တော် ပြောရမယ်ဆိုရင် ဒီ AA အဖွဲ့က ရှမ်းပြည်တောင်ပိုင်း၊ ရှမ်းပြည်မြောက်ပိုင်းနဲ့တော့ မဆိုင်နဲ့၊ ဘာကြောင့် လာနေလဲ။ ကိုယ့်နယ်မြေကို ပြန်နေနော်၊ ကိုယ့်ပြည်ထဲကို ပြန်ပြီး ကာကွယ်ရေးလုပ်၊ ကိုယ့်ပြည်ကို ကာကွယ်အောင် ရအောင်လုပ်၊ တိုက်အောင် ရအောင်လုပ်။ အခု ရှမ်းပြည်မှာ တက်ပြီးတော့ ဒီ ရှမ်းလူမျိုး အနိုင်ကျင့်နေနော်၊ ရှမ်းလူမျိုး စော်ကားနေတဲ့ AA အဖွဲ့တွေကိုနော် ပြောချင်တယ်။ မလာနဲ့၊ မင်းတို့ပြည် မင်းတို့ရှိတယ်မဟုတ်လား၊ ရခိုင်ပြည်။ ဒါ ငါတို့ ရှမ်းပြည်၊ မင်းတို့ ရခိုင်နဲ့ မဆိုင်ဘူး၊ သိလား။ ဘာကြောင့် မင်းတို့ ရခိုင်ထဲမှာ မနေလဲ။ ဒီ ငါတို့ ရှမ်းပြည်ထဲမှာနော်၊ ဒီ စစ်အင်အားဆိုတာ အများဆုံး ရှိနေတယ်။ ဒီ စစ်ခွေးတွေနော်၊ စစ်ခွေးတွေ၊ ကိုယ့်နိုင်ငံ ကိုယ့်ပြည်မဟုတ်၊ ကိုယ့်နိုင်ငံမဟုတ်၊ ရချင်တယ်။ မင်းတို့တွေနော်၊ မင်းတို့တွေ။ အခု မင်းအောင်လှိုင်နဲ့ အလကားပဲ။ မင်း စစ်အစိုးရတွေ အချင်းချင်းဖြစ်၊ မင်း စစ်အစိုးရကိုနော်၊ မင်း အရှုံးပေးတယ်။ ငါတို့မှ ကိုယ့်ပြည်ကို လိုတယ်၊ မင်းအောင်လှိုင်နော်။ ပြောချင်တယ်၊ မှာချင်တယ်နော်။ မင်းတို့ကိုယ် မင်းတို့လူကို ပြန်ခေါ်လိုက်။ မင်းတို့ ရခိုင်ပြည်ထဲကို ပြန်ပြီး စောင့်စောင့်ထိန်းထိန်းနေနေဟဲ့။ မင်း ငါတို့ ရှမ်းပြည်မြောက်ပိုင်းထဲ လာပြီးတော့ စောင့်စောင့်ထိန်းထိန်း မနေနဲ့။ ငါတို့ မင်းတို့ကို ကျူးမခေါ်ဘူး။ မင်းတို့ နားလည်လား။ ငါတို့ ဖိတ်ခေါ်တယ်၊ ငါတို့ မဖိတ်ခေါ်ဘူး။ ဒီ မင်းတို့ KIA အတွက်တွေ မင်းတို့ လာတယ်။ ပြီးတော့ ပိုက်ဆံနဲ့ မင်းတို့ လာတယ်။ မင်းတို့လူကို မတရားတာ၊ မင်းတို့ပြည်ကို မတရားတာ လာမလုပ်နဲ့။ ငါတို့ တောင်းပန်တယ်နော်၊ မင်းတို့ AA နော်။ မျိုးမြင့်လှိုင်နော်၊ မင်း ကိုယ့်လူမျိုးကို ပြန်ခေါ်လိုက်။ မင်းတို့ စစ်ကို ပြန်ခေါ်လိုက်။ မှာချင်တယ်နော်၊ မှာချင်တယ်။ AA နဲ့ ရှမ်းပြည်နဲ့ မဆိုင်ဘူး။ မင်းတို့ နားလည်လား။ ဒါကြောင့် မင်းတို့ပြည်ကို၊ မင်းတို့ ရခိုင်ပြည်ကို ပြန်ခေါ်လိုက်။ ၶႂ်ႈၽၢၵ်ႇထိုင်ၼႃႈ သိုၵ်းရၶႅင်ႇၶဝ်၊ ၶႃႈၶႂ်ႈၽၢၵ်ႇထိုင်ႁိုင်ယဝ်ႉ။ ဢမ်ႇၵဵဝ်ႇဢမ်ႇသႅင်ႇသင် တီႈမႃးယူႇၼႂ်းမိူင်းတႆးၼႆႉ။ ၵွပ်ႈပိူဝ်ႈတႆးႁဝ်းၶႃႈ သွင်ၸုမ်းမၼ်း ငိုဝ်ႈငဝ်ႈၼႃႇ၊ တႆးၼႆႉ ငိုဝ်ႈငဝ်ႈမႃးၼႆႉ ပၢၼ်ၸဝ်ႈၽႃႉပိူၼ်ႈ ႁူမ်ႈပႆႇပဵၼ် ဢေႃႈ သူလႆႈႁႃႉ မိူဝ်ႈလဵဝ် ႁႃႉ။ ၵေႃႉၼိုင်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸၢတ်ႈၸိုင်ႈတႆး၊ ၽၢႆႇၼိုင်ႈၵေႃႈ ပႃႇတီႇ မၢႆၸိုဝ်ႈၸိုင်ႈတႆး ၸိုင်ႈတႆးလႄႈ တႆးမိူၼ်ၵၼ်ၼႆႉ ႁၢမ်ႈပွင်ၵၼ်လႆႈ ႁၢမ်ႈၸပ်းမိုဝ်းၵၼ်လႆႈ။ ပေႃးဢမ်ႇၸႂ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းၼိုင်ႈလဵဝ်ၵၼ်ၵေႃႈ ၵိၼ်ၶဝ်ႈႁူမ်ႈမူႇၵၼ် သမ်ႉလႆႈယူႇ။ ငိုၼ်းဢၼ်တီႈသူသိုၵ်းဝၼ်းႁႆး ၽူႈယႂ်ႇၵူၼ်းလူင်သူႁၼ်ယူႇၼႆႉ ပေႃးသူပွင်ၵၼ်လႆႈၼႆၼႃႇ ၼႂ်းမိူင်းတႆးၼႆႉ ငိုၼ်းၼႆႉ သူဢဝ်ပေႃႉႁူဝ်သူတၢႆယင်းလႆႈၵွၼ်ႇၼေႃႈ။ ပေႃးဝႃႈသူပွင်ၵၼ်လႆႈၼႆ သိုၵ်းဢၼ်ဝႃႈ သူဢမ်ႇတွင်ႈလႆႈႁႃၵဵပ်းလူး။ ႁဝ်းၵူၼ်းမိူင်းႁဝ်းတိုၼ်းႁူႉ၊ ႁဝ်းၵူၼ်းမိူင်းႁဝ်းတိုၼ်းပွင်ႇၸႂ်။ လုၵ်ႈလၢၼ်ႁဝ်းၵေႃႈမီး တႃႇတေၶဝ်ႈႁဵတ်းသိုၵ်း တူၺ်းဢႃႈ သဵၼ်ႈမီး မိူဝ်ႈဝႃးသိုဝ်ႈၼႆႉ ၵေႃႈၶဝ်ႈသိုၵ်းၵူဝ်းၵၢင်ႉႁႃႉ။ ၵွပ်ႈပိူဝ်ႈတႆးႁဝ်းၼႆႉ မၼ်းဢဝ်ၼႆလူး။ ၵႂၢမ်းၽိတ်းၼႆႉ မၼ်းယူႇတီႈၶူဝ်းၶဵဝ်ၵမ်ႈၼမ်ၶႃႈၼႃႈ။ မိူဝ်ႈ RCSS ထိုင်ၵမ်း မူႇၸေႊ ၼမ်ႉၶမ်း မိူင်းမၢဝ်းၸိူဝ်းၼႆႉ ၼႃႈတီႈဢဝ်ငိုၼ်းၵႂႃႇသူင်ႇ ၼႃႈတီႈၶဝ်ႈသူင်ႇ မၢၵ်ႇၵွင်ႈသူင်ႇ ၵႂႃႇပွင်ၸၢဝ်းၶိူဝ်း မႃးယိုဝ်းလိုပ်ႈ ထိုင်ပိုတ်းပွတ်းၸၢၼ်း။ RCSS တေယူႇပွတ်းၸၢၼ်းၼေႃႈ။ မႂ်းသမ်ႉယူႇ မႂ်းသမ်ႉယူႇပွတ်းႁွင်ႇၼႃႇ မႂ်းယူႇပွတ်းၸၢၼ်း။ ၵေႃႈထၢမ်မႂ်းလူး ႁႃႉ တပ်ႉသူတင်ႈဝႆႉၵႃႈလႂ် တင်ႈဝၼ်းႁႆးၼႆႉ ပွတ်းႁွင်ႇသူႁႃႉၼၼ်ႉ။ ပေႃးမႃးဝူၼ်ႉတူၺ်းၶႃႈၼႃႇ SSPP ၼႆႉ မၼ်းၵႂၢမ်းၽိတ်းမၼ်းၼမ်ၼႃႇၶႃႈ၊ ၵႂၢမ်းၽိတ်းၼမ်ၼႃႇ။ မႃးဢုပ်ႇဢူဝ်းၵၼ်ၼႂ်းမိူင်းထႆးထႅင်ႈၼႃႇ ပႆႇၵိုတ်းတိုၵ်းမိူဝ်းတီႈမၢင်ႁူဝ်ၵၼ် ယိုဝ်းၵၼ်ထႅင်ႈ ဝႃႈၸိူင်ႉၼႆၵေႃႈ။ သူယႃႇပေပႅတ်ႉထႅင်ႈၵူၼ်းမိူင်းၼႃႇ။ ပၢၼ်မိူဝ်ႈလဵဝ်ၼႆႉ ပၢၼ်ပိူၼ်ႈယိပ်းၽူင်းယိပ်းမိုဝ်းထိုဝ်ၵၼ်ၶႃႈၼႃႇ။ လႄႈၵေႃႈ မီးထႅင်ႈၶႃႈၼႃႇ၊ ၶႂ်ႈၽၢၵ်ႇထိုင်သိုၵ်းၶူဝ်းလၢႆး ၵေႃႉပဵၼ်ၽူႈယႂ်ႇၵူၼ်းလူင်ၼၼ်ႉ ဢမ်ႇဝႃႈမွၵ်ႇမႆႇ လၢင်းၶိူဝ်း ၼမ်ႉၸၢင် ႁႆးၽၵ်း ၼႃႇ မိူင်းပၼ်ႇ တီႈၵဵပ်းၶွၼ်ႇၼႆႉ လဵင်ႉမေးၼွႆႉမေးၼၢင်းသူၼၼ်ႉၼႃႇ ၸူၼ်ပေႃးမီး ၸူၼ်ပေႃးရူၺ်းၼၼ်ႉ တေလၢတ်ႈၼႄသူ ၵဵပ်းၶွၼ်ႇၼႆႉ တႃႇၸွႆႈၼႂ်းၵၢၼ်သိုၵ်း တႃႇၸွႆႈၼႂ်းၵၢၼ်တိုၵ်းၵၢၼ်သိုၵ်း ၵူႈယွင်ႈယွင်ႈ ၵူႈမဵဝ်းမဵဝ်း။ ဢမ်ႇၸႂ်ႈဝႃႈ ဢဝ်မႃးလဵင်ႉမေးၼွႆႉယူႇ ၵဵပ်းမႃး ဢဝ်မႃးလဵင်ႉမေးၼွႆႉယူႇ ပေႃးမီးႁိူၼ်းမီးယေး ပေႃးလူပ်ႉမီးလူပ်ႉၵၼ် ဢမ်ႇၸႂ်ႈၶႃႈၼႃႇ။ ၽၢၵ်ႇထိုင်ၽူႈယႂ်ႇၵူၼ်းလူင် ငိုဝ်ႈငႃႈဝႃႈၼႆ ၵဵပ်းၶွၼ်ႇမိူဝ်ႈလဵဝ်ၼႆႉၼႃႇ ပေႃးသူဢမ်ႇယုတ်း တိုဝ်ႉမီးၼႆ မီးလီၶႃႈမူတ်းၼႃႇ သိုၵ်းၶူဝ်းလၢႆး။ တူၺ်းၶႃႈ ပီႈၼွင်ႉဝႃႉပိူၼ်ႈ ၶႃႈၼႃႇ ၽူႈယႂ်ႇၵူၼ်းလူင်ၶဝ် ၽူႈယႂ်ႇၵူၼ်းလူင်ၶဝ် ပီႈၼွင်ႉဝႃႉၼႆႉ ဢဝ်မေးၼွႆႉဢမ်ႇလႆႈၶႃႈၼႃႇ။ တေလၢတ်ႈၼႄသူသိုဝ်ႈသိုဝ်ႈ ဢၼ်တႆးႁဝ်းၼႆႉ ပေႃးႁႃယႂ်ႇမႃး ဢီးၼႃႇ ဢူဝ်ႇလႃႉ လိုမ်းမႃးၸိူဝ်ႉၸၢတ်ႈသူ လိုမ်းမႃးဝၢၼ်ႈမိူင်း ဢဝ်မေးၼွႆႉ ႁႂ်ႈၼွၼ်းၸွမ်းမေးၼွႆႉ သူႁႂ်ႈၵူႈဝၼ်းၼႃႇ။ ၶႃႈၶႂ်ႈၽၢၵ်ႇထိုင်ၼႃႇ ယႃႇပေလႆႈႁဵတ်းပဵၼ် ယႃႇပေလႆႈမီး။ ပေႃးၵႄႈ ယႃႇပေၵဵပ်းၶွၼ်ႇ လဵင်ႉမေးၼွႆႉသူၼၼ်ႉ။ ၼႆႉ တႆးႁဝ်း တေဢမ်ႇလႆႈဝႃႈ ၼႂ်းမိူင်း တေပွႆႇဝႆႉပွႆႇမိူင်းၼႃႇ မၼ်းမိူၼ်တီႈလႂ်ၶႃႈၼႆႉ။ တႆးၼႆႉ ႁၼ်ၵႄႇငိုၼ်းၶႃႈၼႃႇ။ တႆးၼႆႉ ႁၼ်ၵႄႇငိုၼ်း လိုမ်းပႅတ်ႈၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ ဢမ်ႇဢဝ်ယၢင်ႇၼႆၼႃႇ။ ပေႃးႁၼ်ၼႃႈငိုၼ်း ငိုၼ်းၵွင်မႃးၼႆ လိုမ်းမူတ်းဢႃႈ။ မိူင်းတႆးႁဝ်း ပဵၼ်ၸိူင်ႉႁိုဝ် ၸိူင်ႉႁိုဝ် ႁဝ်းပဵၼ်ၸိူင်ႉႁိုဝ် သႃႇသၼႃႇပဵၼ်ၸိူင်ႉႁိုဝ် တူၺ်းၼႃႇ တၢင်းၵျႃႉသူ သိုၵ်းၶူဝ်းၶဵဝ် ၵူဝ်းၵၢင်ႉပိူၼ်ႈယိုဝ်းလႆႈယဝ်ႉ တေႃႇသူႈႁႃႈလၢတ်ႈႁႃႉ သူၵေႃႈ ၼပ်ႉယမ်ၼပ်ႉထိုဝ် ပုတ်ႉထသႃႇသၼႃႇ ၽႃႇသႃႇႁဝ်း ဢၼ်ၵူဝ်းၵၢင်ႉၵေႃႈ ယဵပ်ႇဝႆႉ ပေႃးၽြႃးတြႃးသင်ႇၶႃႇ တေႃႇသူႈႁႃႈလၢတ်ႈသင် ႁႃႉ တေႃႇႁႃႈလၢတ်ႈသင်ႁႃႉ။ ၼၼ်ႉလႄႈ တၢင်းပႅတ်ႈလၢႆ ပီႈၼွင်ႉသိုၵ်းတႆးၼႃႇ တၢင်းပႅတ်ႈလၢႆသိုၵ်းတႆး ႁဵတ်းသိုၵ်းဢၼ်ဝႃႈၼႆႉ မိူဝ်ႈႁဝ်းမီးဝၢၼ်ႈမီးမိူင်း မိူဝ်ႈႁဝ်းဢမ်ႇၸႂ်ႈၶႅၵ်ႇၵေႃႉလႂ် မိူဝ်ႈႁဝ်းဢမ်ႇၸႂ်ႈ လွၵ်းလွၵ်းၶဝ်ႈမႃးယူႇၼႂ်းမိူင်းတႆးႁဝ်း မိူဝ်ႈႁဝ်းပဵၼ်ၸဝ်ႈၶွင်မိူင်းၼၼ်ႉ ဢမ်ႇႁႄႉဢမ်ႇၵႅတ်ႇဢမ်ႇဢဝ်လႃႈ။ မိူၼ်မိူဝ်ႈလဵဝ်ၼႆႉၵေႃႈ မိူၼ်ၵၼ်ၼႃႇ။ မိူင်းယွင်းမိူင်းယု မၢၼ်ႈၵဵပ်းသိုၵ်းၶႃႈၼႃႇ။ တႆးႁဝ်းၼၼ်ႉ တုၵ်ႉၶမႃးႁိုဝ် မၢၼ်ႈၵဵပ်းသိုၵ်း ပေႃးဢမ်ႇၵႂႃႇပၼ်သႂ်ႇပၼ်ၶဝ်လႆႈၼႆ ၼိုင်ႈၵေႃႉၶဝ်ပဵၼ် 50 သႅၼ်ပုၼ်ႉၶႃႈၼႃႇ။ မၢင်ၵေႃႉၵေႃႈ ၺႃးပဵၼ် 200 သႅၼ်ပုၼ်ႉ။ လီၵႂႃႇ ငိုၼ်းၵႃႈလႂ်မႃး ပဵၼ်ပၢၵ်ႇပၢၵ်ႇ ပဵၼ် 2-3 သႅၼ်ၼႃႇ။ ႁႃႉ မၼ်းၵေႃႈႁဵတ်းဢႃႇ သိုၵ်းတႆး ပေႃးႁဵတ်းသိုၵ်းတႆး တႆးဢမ်ႇယိုဝ်းၵၼ်ၼေႃႈ။ တူဝ်မၢင်ႁူဝ်ၵၼ်ၼႃႇ တႆးႁဝ်းၼႃႇ။ သိုၵ်းပိူၼ်ႈၵေႃႈ သိုၵ်းပိူၼ်ႈၼႃႇ ပိူၼ်ႈၸႃႉၼႃႇ ပိူၼ်ႈတိုၵ်းတႄႉ ပိူၼ်ႈဢဝ်တႄႉၼႃႇ။ ဢၼ်တႆးႁဝ်းၼႆႉ မၼ်းၸႃႉႁိုဝ် ႁဝ်းၸႃႉႁဵတ်းပွႆး ႁဵတ်းလၢမ်း ၵမ်းဝႃႈပွႆးသင်ႇလွင်းဝႃႈ ၵမ်းဝႃႈပီၵူၼ်းငိုၼ်းဝႃႈ ၵမ်းဝႃႈပီၵူၼ်းၶမ်းဝႃႈ ၵမ်းပီၵူၼ်းသႅင်ဝႃႈ ၵမ်းဝႃႈလိူၼ် 4 မူၼ်းၼႃႇ လိူၼ် 3 မူၼ်းၼႃႇ ၵမ်းဝႃႈၶဝ်ႈဝႃႇဢွၵ်ႇဝႃႇ တႆးၼႆႉ မဵဝ်းၼမ်ၼႃႇၶႃႈၼႃႇ။ လႄႈၵေႃႈ လွင်ႈသူလႆႈလီမႃးႁႃႉ ႁႃႉ ပိူၼ်ႈတိုၵ်းဢဝ်ဝႃႈ ၼႂ်းမိူင်းၼႆႉ သူႁဵတ်းပွႆးႁဵတ်းလၢမ်းၼႆႉ သူလႆႈဝႃႈ ၼႂ်းမိူင်းမႃးႁႃႉ ႁဵတ်းပွႆးၼႃႇ။ မိူၼ်လွႆၶႃႈ ပီႈၼွင်ႉလွႆ ဝႃႈမႃးတီႈၶႃႈၼႆႉ ႁဝ်းၶႃႈတိုၵ်းဢဝ်မၢၼ်ႈၼႆႉ ၵူၼ်းႁဝ်းၵေႃႈတၢႆၼမ်ဢေႃႈ။ တႄႉႁဝ်းၶႃႈႁဵတ်း လၢတ်ႈတႄႉႁဵတ်းတႄႉ ဢမ်ႇမိူၼ်ပီႈၼွင်ႉတႆးၶႃႈဝႃႈ။ ပီႈၼွင်ႉတႆးၼႆႉ တင်းလၢတ်ႈႁဵတ်းမဵဝ်း တင်းလၢတ်ႈမဵဝ်းၵေႃႈႁဵတ်းမဵဝ်းၶႃႈၼႃႇ။ ယႃႇပေတူၺ်းၵႃႈလႂ်ၶႃႈၼေႃႈ။ တူၺ်းတၢင်းတႆးသူႈၼႆဝႃႈ။ ပီႈၼွင်ႉသိုၵ်းလွႆႁဝ်း လၢတ်ႈမႃးတီႈၶႃႈၶႃႈၼႃႇ။ လၢတ်ႈမႃးတီႈၶႃႈ မိူဝ်ႈဝႃးတီႈဢုပ်ႇၵၼ်ၼေႃႈၶႃႈၼႃႇ မွၵ်ႈ 7 မူင်းၼႃႇ။ တိုၵ်းတႄႉဢဝ်တႄႉ မိူဝ်ႈလဵဝ်ၼႆႉၵေႃႈ တေမၢင်ႇထႅင်ႈဢႃႈၼႃႇႁႃႉ တေဢဝ်ထႅင်ႈ သီႇပေႃႉ ၵျွၵ်ႉမႄး လႃႈသဵဝ်ႈ ၼွင်ၶဵဝ် ထႅမ်ႁႅင်းသိုၵ်းၶိုၼ်ႈမႃး တင်းလဵဝ်တင်းၼမ်။ တႄႉၶႃႈပဵၼ်ႁူင်ႇမႆႈၸႂ် ၶိုဝ်းၵူၼ်းမိူင်းၶႃႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉ။ ၼႃးၵေႃႈႁၢမ်းႁႃႉ မိူဝ်ႈလဵဝ် တေႁဵတ်းၼႃးၵေႃႈဢမ်ႇလႆႈ တေႁဵတ်းသူၼ်ၵေႃႈဢမ်ႇလႆႈ တေႁဵတ်းႁႆႈၵေႃႈဢမ်ႇလႆႈ။ သိုၵ်းလွႆႁၼ်ၵေႃႈဢဝ်တၢႆ သိုၵ်းတႆးႁၼ်ၵေႃႈဢဝ်တၢႆ ၵူၼ်းႁဵတ်းႁႆႈသူၼ်ၼႃႇ သိုၵ်းမၢၼ်ႈႁၼ်တၢႆၵေႃႈဢဝ်တၢႆ ၵမ်းဝႃႈပဵၼ်လၵ်းၶဝ်ဢေႃႈ ၵေႃႉၼၼ်ႉၼေႃႈ ၵမ်းပဵၼ်လၵ်းၸုမ်းၼႆဝႃႈ။ ဢလူဝ်း တႆးႁဝ်းၼႆႉ မၼ်းၼႃႇလႄႈ မူၼိူဝ်ၵႆႇ ႁႃႉ ပီႈၼွင်ႉၵူၼ်းမိူင်းႁဝ်းၼႆႉၼႃႇ ပဵၼ်မူပဵၼ်ၵႆႇႁႃႉ တီႈသူဢဝ်တၢႆလႆႈငၢႆႈၼႆဢေႃႈ။ ဢမ်ႇလၢတ်ႈသင်လႆႈ ၵူၼ်းလူင်ၵူႈၵေႃႉ မိူဝ်ႈလဵဝ်ၼႆႉ ဢဝ်ၵူၼ်းမိူင်းမႃးဢၢင်ႈႁႄ ပဵၼ်တပ်ႉသိုၵ်းၵူၺ်း။ ၶႃႈပႆႇႁၼ်ၶႃႈၼႃႇ ဢၼ်တီႈၶဝ်ႁၵ်ႉၸိူဝ်ႉၸၢတ်ႈလႄႈ ႁၵ်ႉမိူင်းတႆးလႄႈ ႁၵ်ႉၶိူဝ်းတႆးၼႆႉ ပႆႇမီးၵေႃႉလႂ်ၶႃႈၼႃႇ။ ၶႃႈႁဝ်းသႄႉလၢႆ ယၢင်ႇမဵဝ်းလဵဝ်ၶႃႈၼႃႈ၊ လဵဝ်သႄႉလၢႆၼႃႈ၊ ၶႃႈသႄႉလၢႆၶုၼ်သႃႇၶႃႈၼႃႈ။ ၶုၼ်သႃႇၼႆႉ ထႃႈမီးဢၢႆႈၵၢၼ်းယွတ်ႈၼႆႉ ၸိုဝ်ႈသဵင်ၸဝ်ႈဢမ်ႇလူႉ။ ဢၢႆႈၵၢၼ်းယွတ်ႈဝႃႈႁိုဝ် ၶုၼ်သႃႇပဵၼ်ၶႄႇဝႆႉၼႆ ပဵၼ်ၼႆ ၽႂ်ၶႂ်ႈလႆႈမိူင်းၼႆ မၼ်းယွၼ်ႉတီႈၵဝ်ၼႆႉ ၶုၼ်သႃႇဝႃႈ။ မိူဝ်ႈၶုၼ်သႃႇမီးႁႅင်းပဵၼ် 7-8 မိုၼ်ႇၼႆႉ ဝႃႉယင်းဢမ်ႇႁတ်းတူင်ႉတီႈၵွၼ်ႇၼေႃႈ တိုၵ်းၼႆႉၼႃႇ။ သႄႉလၢႆၶႃႈၼႃႇ သႄႉလၢႆ။ ၵေႃႈဝႃႈ မၼ်းႁဵတ်းမၢႆမီႈၵေႃႈ ၽိတ်းမိူၼ်ၵၼ် ၶုၼ်သႃႇ။ ပေႃးမၼ်းႁဵတ်းၽိတ်း ႁဝ်းၵေႃႈမီးဢၸူဝ်းယႃႉလူးၼေႃႈ။ ပေႃးမၼ်းၵႃႉၶၢႆယႃႈ မိူၼ်ၸိူင်ႉသိုၵ်းဝၢၼ်ႈႁႆးမိူဝ်ႈလဵဝ်ၼႃႇ ႁဵတ်းယႃႈၽိၼ်ႇယႃႈမႃႉႁေ တပ်ႉၵဝ်ႈၵဝ်ႈ ဢလူဝ်ႇၸႃႉၼႃႇ ႁႂ်ႈဢွၵ်ႇပၼ်ၵူၼ်းမိူင်းၵိၼ်။ ၵူၼ်းမိူင်းတႆးၼႆႉ တင်းပၢႆႈ တင်းတၢႆ တင်းတိတ်းယႃႈတိတ်းၽိၼ်ႇ တင်းၸွႆးယႃႈၸွႆးၽိၼ်ႇ မီးတင်းဢၢႆႈတႆးဢွၼ်ႇၼႃႇ ဢၢႆႈတႆးဢွၼ်ႇၼႆႉၵေႃႈ ဢၢႆႈမၢၵ်ႇႁူဝ်ၼဝ်ႈၼႆႉ သေၼႆႉၼႆႉ မေႃၼႃႇ ၼင်ႇႁိုဝ်တႆးတေတႅၵ်ႇယႅၵ်ႈၵၼ် ၼင်ႇႁိုဝ်တႆးတေမၢင်ႇႁူၼ်ၶိုၼ်းၼႆႉ မႃးတူၺ်းၸိူဝ်ႉၶိူဝ်းပိူၼ်ႈၼႃႇ တႆးဢွၼ်ႇ မႃးတူၺ်းၸိူဝ်ႉၶိူဝ်းပီႈၼွင်ႉဝႃႉ ပီႈၼွင်ႉလွႆၶဝ် ပိူၼ်ႈႁူမ်ႈၵၼ်ၼေႃႈ။ ဢၼ်တႄႉၼႆႉ ဢမ်ႇတႄႉၼႆႉ ပိူၼ်ႈႁူႉ ပိူၼ်ႈတေလၢတ်ႈ။ ဢၼ်မႂ်းၼႆႉ ဢၼ်ပွမ်ၼႆႉ ဢၼ်တႄႉၼႆႉ ဢၼ်ၸိงၼႆႉ ၵဝ်ယင်းပႆႇႁူႉ ပိူၼ်ႈပႆႇႁူႉ တႄႉဝႃႈၼၼ်ႉ ဢွၵ်ႇမႃး မႃးလူလႆႈၸိူင်ႉၼႆ။ သိုၵ်းၶူဝ်းလၢႆးပဵၼ်ၼႆဝႃႈ ပဵၼ်ၸူၼ်ဝႃႈ ပဵၼ်ၼၼ်ၼႃႇ ပဵၼ်ၼႆ ဝၼ်းႁႆးမႂ်းဢမ်ႇလီၼႃႇၼႆ ၵဝ်ထၢမ်မႂ်းလူး။ ႁႃႉ ပေႃးဝၼ်းႁႆးလီၸိူင်ႉၼႆၼၼ်ႉ ပေႃးဝႃႈမႂ်းၵျႃႉၸိူင်ႉၼၼ်ၼၼ်ႉ သိုၵ်းလွႆမႂ်း ဢႅပ်ႇလၵ်ႉယိုဝ်းသိုၵ်းၶူဝ်းၶဵဝ်တၢႆၼႃႇ မႂ်းဢမ်ႇႁတ်းလၢတ်ႈဢွၵ်ႇဢီႈ။ ႁႃႉ မႂ်းဢမ်ႇႁတ်းလၢတ်ႈဢွၵ်ႇ။ ပေႃးတႆးတေႃႇတႆးၼႆႉ မႂ်းပဵၼ် မႂ်းမေႃၼႃႇ။ ဝႃႈတႃႇမႃးၵေႃႈ သႂ်ႇၵူၼ်းပိတ်းမႄႈယိင်းၼႆႉ ဢဝ်ႁဵတ်းမၢၵ်ႇႁူဝ်မႃး ႁဵတ်းၽႃႈပိတ်းပၢၵ်ႇမႂ်းၼႆႉ ၼႃႇ တႆးဢွၼ်ႇၼႃႇ။ တႃႇတေသႄႉၼႄပိူၼ်ႈၼႆႉ မႂ်းဝူၼ်ႉၼႂ်းတူဝ်မႂ်းၵွၼ်ႇ။ မိူင်းတႆးၼႆႉ မႂ်းဢမ်ႇၶႂ်ႈမိူဝ်းယူႇလေႃႇ။ မႂ်းသႄႉလၢႆၼႃႇ မိူင်းထႆး ၵူဝ်ဝႃႈမႂ်းႁဵတ်းၽိတ်းၼႃႇ ၼႃႇ ၵူဝ်ဝႃႈမႂ်းႁဵတ်းၽိတ်း။ မိူဝ်းၵွပ်ႈၼႆ မႂ်းလူၼ်ႉငႅပ်ႈမႃးလူး။ ၵွပ်ႈၼႆလႄႈ ႁဝ်းၼႆႉ ယူႇသုၼ်ၵၢင်မႃးၼေႃႈ တႆးဢွၼ်ႇ။ ဢမ်ႇၸႂ်ႈဝႃႈ မႃးယူႇမိူင်းထႆး သႄႉၼႄဝၼ်းႁႆး လႃႇဝၼ်းႁႆး မႂ်းယူႇတင်းဝၼ်းႁႆး ၶႂ်ႈမႃးသႄႉၼႄၶူဝ်းလၢႆး ၼိူဝ်လွႆတႆးလႅင်း ၵူၼ်းယုမ်ႇမႃးၼႆႉ မႂ်းတၢႆလႄႈလႄႈလႃႈ တႆးဢွၼ်ႇၼေႃႈ။ ႁႃႉ မႂ်းတၢႆလႄႈလႄႈလႃႈ မႂ်းပႆႇယူႇ မႂ်းၼၵ်းၽႅၼ်ႇလိၼ်ၵူၺ်းဢႃႈ။ ၵႃႈဝၼ်းၵၢၼ်မိူင်းၼႃႇ မႂ်းႁူႉယၢင်ႇ မႂ်းႁူႉမေႃၼႄၵူၺ်း မႂ်းႁူႉမေႃသႄႉၵူၺ်းဢႃႈ။ ယူႇၸွမ်းၶီႈၶႃႈဝၼ်းႁႆးႁႄႉ ပိူၼ်ႈလဵင်ႉယႃႈၵိၼ်ယႃႈ မဝ်းယႃႈမႃး လၢတ်ႈၵႃႈဝႃႈၵႃႈပဵၼ်မႃး။ ဢၢႆႈထႃႈမႂ်းတၢႆလႄႈ တႆးဢွၼ်ႇၼႃႇ မႂ်းတၢႆလႄႈ ၼႃႈလီလီ ဢဝ်တႆးႁႂ်ႈမႃးပွင်ၵၼ် ႁႂ်ႈလႆႈသိုၵ်းသွင်ၸုမ်းၼႆႉ ၼႆႉ ၵႅတ်ႇၶႄပီႈၼွင်ႉမိူင်းတႆးႁဝ်းႁႂ်ႈလႆႈ ၼႃႇ ၵူၼ်းတႆးႁဝ်းတေဢမ်ႇလႆႈတုၵ်ႉၶ ၸဝ်ႈၶိူဝ်းတေဢမ်ႇလႆႈမႃးပႄႉၵိၼ် ႁဝ်းၼႆႉပဵၼ်တႆးပီႈပီႈဢၢႆႈပိူၼ်ႈၼႃႇ တႆးလူင်ၼႆႉတႄႉၼႃႇ ပဵၼ်ၸဝ်ႈၶွင်ၽႅၼ်ႇလိၼ်ၼႃႇ ၵူၺ်းဝႃႈၼႆႉ မၼ်းၵေႃႈႁူႉလူး သိုၵ်းတပ်ႉသုတ်းၼႆႉ ဢဝ်ယၢင်ႇသွင်ၸုမ်းၼႆႉ လွႆတႆးလႅင်းၵွင်ၵျၢင်ႉ လွႆတႆးလႅင်းၼႃႇ ဝၼ်းႁႆးၵွင်ၵျၢင်ႉ လွႆတႆးလႅင်းၼၼ်ႉၼႃႇ ဝၼ်းႁႆးၵွင်ၵျၢင်ႉ ဝၼ်းႁႆးၼၼ်ႉၼႃႇ ၵွပ်ႈဝႃႈ တၢင်ႇၵူၼ်းတၢင်ႇႁႆႈ လိုမ်းပႅတ်ႈဢႃႈ ၸိူဝ်ႉၶိူဝ်းတႆးၼႃႇ ပေႃးလူဝ်ႇၵဵပ်းၶွၼ်ႇၼႆႉ မၼ်းၵေႃႈပွၵ်ႈ သိုၵ်းၶူဝ်းလၢႆးၵေႃႈ ယူႇထိုင် ၼမ်ႉတူႈ ပၢင်ႁႆး မူႇၸေႊ ၼမ်ႉၶမ်း မိူင်းမၢဝ်း မၼ်းသူႇလီႇယူႇၼၼ်ႉ မိူင်းဝီႉၸိူဝ်းၼၼ်ႉၼႃႇ ႁဝ်းၼႃႈတီႈ ဝူၼ်ႉ ၼႂ်းပိူၼ်ႈႁိုဝ်ယဝ်ႉ ၸဝ်ႈသိုၵ်းလႆႈမႃးယူႇထိုင်ၼႆႉ ၸဝ်ႈလဵဝ် မၢၵ်ႇၵွင်ႈမၢၵ်ႇမိုဝ်းၸိုင်ႈယၢမ်း ႁဝ်းတႆးၼင်ႇၵၼ် တွင်ႈၸွႆႈၵၼ် တွင်ႈႁၵ်ႉၵၼ် ပူၵ်းပွင်ႁၵ်ႉသႃဝၢၼ်ႈမိူင်းႁဝ်း ၼႃႇ ႁႂ်ႈမၼ်းတေယူႇလွတ်ႈ ပီႈၼွင်ႉၶိူဝ်းမိူင်းတႆးႁဝ်း။ ပေႃးမီးၵူၼ်းမိူင်းၵေႃႈ ႁဝ်းၵေႃႈတေလႆႈယူႇသႃႇ ပေႃးမီးၵူၼ်းသိုၵ်းႁဝ်းၼမ်ၼမ်ၶိုၼ်ႈမႃးၵေႃႈ မိူင်းႁဝ်းၵေႃႈတေလႆႈၵတ်းယဵၼ် ပေႃးတေလႆႈမႃးပႄႉၵိၼ်။ ဢၼ်ၼႆႉ မႂ်းသမ်ႉလၢတ်ႈၸိူင်ႉၼၼ် ႁႂ်ႈတီႈတႆးမႃးတႅၵ်ႇယႅၵ်ႈၵၼ်။ ၵႂၢမ်းၽိတ်းၼႆႉ မၼ်းယူႇတီႈၽႂ်၊ မၼ်းၵေႃႈယူႇတီႈၶူဝ်းၶဵဝ်ၼၼ်ႉလႄႈ ၼႃႇ။ ပေႃးတႆးၼင်ႇၵၼ်မႃး ၵွင်ႉပိူၼ်ႈမႃးယိုဝ်းမႃးတိုၵ်းၵၼ် မိူၼ်ဝႃႈ ပီႈဢၢႆႈပေႃႈမႂ်းၼႆႉ ပိူၼ်ႈဢွၵ်ႇငိုၼ်း ပိူၼ်ႈဢွၵ်ႇၵႂၢမ်းၶိတ်ႉ ပိူၼ်ႈဢွၵ်ႇငိုၼ်းၵေႃႈ ပိူၼ်ႈဢွၵ်ႇတၢင်းဢၼ်ၼႆႉယင်း ပိူၼ်ႈဢွၵ်ႇၵႂၢမ်းၶိတ်ႉႁႄ ပိူၼ်ႈဢွၵ်ႇပၢႆးပိင်ႇၺႃႇၼႂ်းတူဝ်ပိူၼ်ႈၵူၺ်း။ ၵူၼ်းပိူၼ်ႈၵေႃႈဢမ်ႇလႆႈတၢႆ ပေႃးမႃးတၢႆတီႈလွႆႁူၼ်းၼႆႉၼႃႇ။ မိူဝ်ႈလဵဝ်ၼႆႉ တူၺ်းလႃႈ ငိုၼ်း ပေႃးတႆးတေပွင်ၵၼ်လႆႈ ငိုၼ်းမိူင်းၶႄႇၶဝ်ႈမႃးႁႄ ပဵၼ်ၽၼ်းၽၼ်းလၢၼ်ႉႁႄ ႁၼ်ၵႄႈငိုၼ်းယၢင်ႇလဵဝ်။ ပေႃးမိူၼ်ၵူၼ်းတႆးမႃး ဢၢႆႈၸၢတ်ႈမႃၼႆၼၼ်ႉၼႃႇ ဝႃႈႁၼ်ၵႄႈငိုၼ်းၼႃႇ သိုၵ်းၼႃႇ ႁႃႉ ဢမ်ႇႁၼ်ၵႄႈၵူၼ်းမိူင်း။ ၵမ်းၼႆႉ တွၵ်ႇတွၵ်ႇသဝ်သဝ် တဝ်ႈတဝ်ႈ ၼႂ်းမူႇဝၢၼ်ႈမူႇၵျွင်း ၼႂ်းဝၢၼ်ႈၼႂ်းၼႃး ၺွပ်းသိုၵ်း ဢဝ်ပိူၼ်ႈႁဵတ်းသိုၵ်း ႁဵတ်းသိုၵ်းၵေႃႈ တိုၵ်းပႃးၼႃႇ၊ ႁဵတ်းသိုၵ်းတိုၵ်းမၢၼ်ႈၵေႃႈ ဢမ်ႇၸႂ်ႈ၊ ႁဵတ်းသိုၵ်းၵေႃႈ တိုၵ်းလွႆၵေႃႈ ဢမ်ႇၸႂ်ႈ၊ ႁဵတ်းသိုၵ်းတိုၵ်းပႃႉၵေႃႈ ဢမ်ႇၸႂ်ႈ၊ မႃးတိုၵ်းၵၼ် တႆးတေႃႇတႆး ပႅတ်ႈလၢႆ။ ပေႃးဝႃႈပႅတ်ႈလၢႆ ပေႃးဝႃႈတႆးၼႆႉ ႁမ်ႉပႃးႁဝ်းၼႆႉၼႃႇ လၢတ်ႈၼႄ သုမ်ႇပူၼ်ႉဢဝ်ႁႃႉ မိူင်းငရၢႆးၼႆႉ သုမ်ႇၵိုတ်းဢဝ်ႁႃႉ။ တႃႇပီႈၼွင်ႉၼေႃႇတႅၼ်းၶိူဝ်းႁဝ်းၶႃႈ တေယႂ်ႇၶိုၼ်ႈမႃးၼႆႉ မိူဝ်ႈလဵဝ်ၼႆႉ မၼ်းယႂ်ႇလႄႈ မိူင်းတႆး ႁႂ်ႈၵုမ်းၵေႃႈ တေဢမ်ႇလီ၊ ႁႂ်ႈလႆႈၵေႃႈ တေဢမ်ႇလီ၊ ပၢင်ၽႃႉၵေႃႈ ဢမ်ႇႁိုင်တေတၢႆဢဝ်။ မိူၼ်တီႈၸဝ်ႈသိုၵ်းၵေႃႈ သၢၵ်ႈယႂ်ႇဢဝ် ပိူၼ်ႈၼႆႉႁႃႉ 10 ပီ 20 ပီၵေႃႈ တၢႆဢဝ် ၶႃႈၼႃႈ။ ၵွပ်ႈပိူဝ်ႈ မိူဝ်ႈသူယင်းမီးၸီးဝိတ်ႉ မိူဝ်ႈသူယင်းမီးထူၺ်ႈၸႂ် လူမ်းႁၢႆၸႂ်ယူႇၼႃႇ ပွင်ႇၸႂ်လႄႈ ၵၢၼ်ဝၢၼ်ႈၵၢၼ်မိူင်း တီႈသူယိပ်းယူႇမိူဝ်ႈလဵဝ် ၵူၼ်းႁဝ်းၵူၼ်းမိူင်း မႃးလၢတ်ႈဢဝ်မႃး ပေႃးမူႇႁဵတ်းသင်လႃႇ ပေႃးၵႂႃႇပဵၼ်သိုၵ်းပဵၼ်ၽူႈၼမ်းမိူၼ်သူၼႆ မိူင်းတႆးၵေႃႈ ႁၢႆႁိုင်လႃႇယဝ်ႉ။ လႆႈလၢတ်ႈၼႄႁႂ်ႈၼႃႈ။ ၵွပ်ႈဝႃႈ ႁဝ်းပဵၼ်တူဝ်တႅၼ်းၵူၼ်းမိူင်းမႃးလၢတ်ႈ သူၵဵပ်းၶွၼ်ႇဢဝ်ၼႂ်းမိူင်းတႆးၼႆႉၵေႃႈ ပႃးငိုၼ်းႁဝ်း ယႃႇပေႁႂ်ႈမၼ်းၸႃႉႁႃႉ။ ၶႃႈတေလၢတ်ႈၼႄၶႃႈၼႃႈ။ လူဝ်ႇပွင်ႇၸႂ်ဝႆႉ ၶႃႈၼႃႈ။ ႁဵတ်းဝႆႉလႄႈ ပွင်ၵၼ်လႆႈၵေႃႈ ပွင်လႆႈဝႆႉလႄႈ ၵူၼ်းမိူင်းယွၼ်းထၢၼ်ႇႁိုဝ် သူၵေႃႈဢမ်ႇသူၼ်ၸႂ်ယင်။ ဢၼ်သူၵျႃႉၼႃႇၼႆႉ သူၵူဝ်ၶႄႇဝႃႈ ပေႃးသိုၵ်းဝၼ်းႁႆးၼႆႉ ၵူဝ်ၶႄႇႁႄ ၵူဝ်ဝႃႉႁႄ ၵူဝ်လွႆႁႄ ၵူဝ်ၵူဝ်းၵၢင်ႉႁႄ လႄႈ ပိူင်တႆးလႄႈ တႆးတေႃႇတႆးလႄႈ ၵဝ်ၵျႃႉႁႄ ၵဝ်မၢင်ႇမႂ်း မၢင်ႇၵဝ် ၵဝ်တၢပ်ႈမႂ်း မႂ်းတၢပ်ႈၵဝ်။ ဢေႃႈ လဵဝ် ၼႆႉ ၶႃႈၶႂ်ႈဝႃႈလႆႈဝႃႈ ဢမ်ႇၸႂ်ႈပီႈၼွင်ႉႁဝ်းၶႃႈ။ ၵႂၢမ်းတႆးၼႆႉ ပေႃးၶလၢတ်ႈဢႃႈၼႃႈ ပေႃးၶလၢတ်ႈဢႃႈ လၢတ်ႈမႃးၵေႃႈ မၼ်းၸဵပ်းၸႂ်ၼႃႇၶႃႈၼႃႈ။ မိူၼ်တီႈမိူင်းယူႇ မိူင်းယွၼ်းၶဝ်ၸိူဝ်းၼႆႉၵေႃႈ ပိူၼ်ႈမႃးသိုၵ်းမႃး ၶဝ်ၵဵပ်းသိုၵ်းၶႃႈၼႃႈ ၵူၼ်းမိူင်းၵေႃႈ ၼႃႇၸႂ်ၼႃႇ။ ဢမ်ႇၸၢင်ႈတၢင်ႇၼႃႈ ၵူၼ်းႁွင်ႇမိူဝ်ႈလဵဝ်ၼႆႉ တေလၢမ်းၵႂႃႇ လၢမ်းၵႂႃႇ လၢမ်းၵႂႃႇ ဝၢၼ်ႈမိူင်းၼႆႉၶႃႈၼႃႈ လၢမ်းၵႂႃႇတိၵ်းတိၵ်းဢႃႈ။ ပေႃးလၢမ်းၵႂႃႇၼႆ တေၸၢင်ႈႁိုဝ်ၶႃႈၼေႃႈ။ ပီႈၼွင်ႉၵူၼ်းမိူင်းၼႆႉ မၼ်းမိူၼ်ၸိူင်ႉ ႁူၼဝ်ႈၵူၺ်းဝႃႈ မိူဝ်ႈမွင်ၵေႃႈတၢႆ မိူဝ်ႈဝၼ်းမႃးဢိတ်းပဵၼ်ၶႅပ်းၵေႃႈတၢႆ မိူဝ်ႈတၢၵ်ႇလႅတ်ႇၵေႃႈတၢႆ မိူဝ်ႈၸီႇၵေႃႈတၢႆ မိူဝ်ႈပိူၼ်ႈဢဝ်မႃးၵိၼ်ၵေႃႈတၢႆၼႃႇၼေႃႈ ၸၢင်ႈႁိုဝ်။ ၵိူတ်ႇမႃးပဵၼ်တႆးၼႆႉ ဝၢၼ်ႈမိူင်းမီးသေတႃႉ ဢမ်ႇလႆႈယူႇၶႃႈၼႃႇ။ ပေႃးဝႃႈႁဝ်းၶႃႈပၢႆႈသိုၵ်းမၢၼ်ႈၼႆႉ မၼ်းၵေႃႈမီးၵဵတ်ႇ မီးသၵ်ႉသီၶႃႈ။ မိူဝ်ႈဢၼ်တီႈပၢႆႈတႆးတေႃႇတႆးၼႆႉၵႃႈ သူတေတိုၵ်းႁႅင်းၵေႃႈႁဵတ်းမိူဝ်ႈလဵဝ်ၼႆႉ ၵူၼ်းမိူင်းၼႆႉၵေႃႈ မီးဢဝ်တီႈမိူင်းတႆးထႅင်ႈဢိတ်းမႃး။ ပေႃးၵူၼ်းမိူင်းတႆးမီးသူလဵဝ်ၵေႃႈ လႆႈမႃးသိုၵ်း သူလဵဝ်ၵေႃႈ လႆႈမႃးၵိၼ်။ မိူဝ်ႈလဵဝ်ၼႆႉ ၶၢၼ်ႉၵူၼ်းမိူင်းဢဝ်ၶဝ်ႈၵဵပ်းၶွၼ်ႇႁိုဝ်လႆႈ ၶိုၼ်းဢမ်ႇပၼ်ပိူၼ်ႈပၢႆႈ မိူဝ်ႈပူၵ်ႉမိူဝ်ႈႁႅမ် တူၺ်းၼႂ်းမူႇၸေႊၼႆႉၶႃႈ မိူဝ်ႈဝၢမ်းသိုၼ်းၼႆႉ ၵဵပ်းၶွၼ်ႇလႆႈၶႃႈဝႃႈ လူင်းၵႃးလူင်းလူတ်ႉႁႄ မိူဝ်ႈယိုဝ်းၶႃႈၼႃႇ ယိုဝ်းထိုင်ႁိူၼ်းၼႃႇမုၼ်း။ ဢမ်ႇႁူႉဝႃႈၸုမ်းလႂ် တင်းမီးၸုမ်းလႂ် ပုမ်ႇၵူဝ်းၵၢင်ႉၵေႃႈ သိုၵ်းလွႆၼၼ်ႉၼႃႇ မီးသွင်ၸုမ်းၼၼ်ႉၼႃႇ ပုမ်ႇသိုၵ်းလွႆၵေႃႈ AA ႁႄၼၼ်ႉၼႃႇ ဢူၺ်းလီသူၶဝ်ၼႃႇ။ ပေႃးမႃးဝူၼ်ႉတူၺ်းၼႆႉ သိုၵ်းၸၢႆးသုမ်းႁႃႉ ၼႂ်းမိူင်းတႆးၼႃႇ သိုၵ်းပႆႇလၢႆတင်းမူတ်းဢႃႉ သိုၵ်းပႆႇလၢႆၵူၺ်း။ ၶႃႈႁတ်းဝႃႈၼႃႇ သိုၵ်းပႆႇလၢႆၶႃႈၼႃႇ။ တႄႉယွၼ်းၽၢၵ်ႇထိုင်သူၸဝ်ႈ တင်းသဵင်ႈတင်းမူတ်း ၽူႈၵႅတ်ႇၶႄလႆႈၵေႃႈ ၵႅတ်ႇၶႄပၼ်ၼိၼ်ႉ ပီႈၼွင်ႉၵူၼ်းမိူင်းတႆးၼႆႉ သူယႃႇဢဝ်တႆးမႃးဢၢင်ႈဝႃႈ တပ်ႉသိုၵ်းၸိုင်ႈတႆး ပေႃးသူပႆႇႁဵတ်းၼႄၵူၼ်းမိူင်း ပေႃးသူဝႃႈပူၵ်းပွင် ၵႅတ်ႇၶႄပၼ်ၵူၼ်းမိူင်း ႁူမ်ႇလူမ်ႈပၼ်ၵူၼ်းမိူင်းၼႆႉ သူဢမ်ႇတွင်ႈၵႂႃႇႁႃယွၼ်းၵိၼ်ၵႃႈလႂ် ၵဵပ်းၶွၼ်ႇၼႆႉ ပိူၼ်ႈတေမႃးသႂ်ႇမၼ်းသူ ပိူၼ်ႈတေမႃးၸွႆႈသူ။ မိူၼ်ၸိူင်ႉၵူၼ်းမိူင်း ၵူၼ်းမိူင်းမၢဝ်း သူၼ်ႇလီမိူင်းမၢဝ်းၼႆႉ ၵေႃႈၸွႆႈသိုၵ်းၶူဝ်းၶဵဝ် ၸွႆႈလိူဝ်တႅင်း တူၺ်းၼၼ်ႉၼႆႉၼႆႉ သူပႆႇပွင်ၵၼ်လႆႈၼႃႇ။ ပေႃးသူပွင်ၵၼ်လႆႈၼၼ်ႉ သမ်ႉတေတိင်ႇၵႂႃႇၵႂႃႇၼႆႉ။ ၵၢၼ် ၵၢၼ်မိူင်းၼႆႉ ဢမ်ႇလၢတ်ႈၵေႃႈ မၼ်းၶၼ်ၸႂ်ၼႃႇၶႃႈၼႃႇ၊ မၼ်းၶၼ်ၸႂ်ၼႃႇ။ တႄႇဝႃႈ ၾၢင်ႉသတိၵၼ်ၶႃႈၼေႃႈ ပီႈၼွင်ႉပွတ်းႁွင်ႇႁဝ်းၶႃႈ။ တႃႇတေပဵၼ်ပၢင်တိုၵ်းၼႆႉ ၶႃႈဝႃႈ သဵင်ႈလိူၼ်ၼႆႉၼႆႉ သဵင်ႈလိူၼ်ၼႆႉၶႃႈၼႃႇ။ ပီမႂ်ႇသူင်ႇၵၢၼ်ႇၼႆႉ ပီႈၼွင်ႉၶႃႈ ပီမႂ်ႇလိူၼ် 5 ၼႃႇ ၸမ်လႆႈလဵၼ်ႈၼမ်ႉၶႃႈၼႃႇ။ ပႂ်ႉတူၺ်းၶႃႈၼေႃႈ ပႂ်ႉတူၺ်း ငဝ်းလၢႆးမၼ်းၶႃႈၼႃႇ။ ၵူၼ်းလီသၢမ်ၸုမ်းၵေႃႈ ထႅမ်ႁႅင်းသိုၵ်း ထိုင်တင်းၼမ် ဢၼ်ၼႆႉ တိုၵ်းဢဝ် ထႅမ်သီႇမိူင်းၼႃႇ ၶႃႈၼေႃႈ။ ပေႃးယဝ်ႉ တေပွင်တင်း BGF ၶဝ် တေတိုၵ်းဢဝ်ၼေႇပျီႇတေႃႇထႅင်ႈ။ မၼ်းတေသုၵ်ႉၵႂႃႇလႆႈၶႃႈၼႃႇ။ ၶႃႈၵေႃႈဢမ်ႇႁူႉၶႃႈၼႃႇ မၢၼ်ႈၼႆႉ မိူဝ်ႈလဵဝ် မၼ်းၸိုဝ်ႈဢွၼ်ႇၸိုဝ်ႈယူႇၶႃႈ ၶႃႈဢမ်ႇႁူႉၶႃႈၼႃႇ။ မၢၼ်ႈၵုမ်းမိူင်းၼႆႉ လီယူႇၶႃႈ မဵဝ်းၼိုင်ႈ ၶဝ်ဢမ်ႇၵဵပ်းၶွၼ်ႇ ၵဵပ်းငိုၼ်း ၶဝ်ဢမ်ႇၵဵပ်းသင်ဢႃႈ ၶဝ်ၵဵပ်းတီႈမၼ်းၸမ်ပဵၼ်ၵူၺ်းၶႃႈၼႃႇ။ ပေႃးဝႃႈသိုၵ်းၼႂ်းလွႆ ဢူၺ်းလီၶဝ်ၵုမ်းမိူင်းၼႃႇ ဢၼ်ၼၼ်ႉၼႃႇ တေႃႇမိူဝ်ႈလဵဝ် မိူဝ်ႈလဵဝ် လူတ်ႉၵႃးၵေႃႈ ဢမ်ႇပၼ်ၵႂႃႇၶႃႈၼႃႇ တင်းသီႇပေႃႉ ၵျွၵ်ႉမႄး လႃႈသဵဝ်ႈၼႆႉ ပိတ်းမူတ်းၶႃႈၼႃႇ။ တူၺ်းၶႃႈ တႃႇတေတေႃႇတိုၵ်း လႄႈၵေႃႈ မီးထႅင်ႈဝႃႈ တၢင်းပွတ်းၸၢၼ်းၼႆႉၵေႃႈ မီးၶႃႈၼႃႇ ပွတ်းၸၢၼ်းၼႆႉၵေႃႈ ဢၼ်ၼႆႉၵေႃႈ တေမီးပၼ်ႁႃၵၼ် ယႃႇႁႂ်ႈလႆႈမၼ်းၵိူတ်ႇၶိုၼ်ႈ ၶႃႈၼႃႇ။ မိူဝ်ႈႁဝ်းတူၵ်းလူင်းၵၼ် ပီႈၼွင်ႉတူၵ်းလူင်းၵၼ်ယဝ်ႉၵေႃႈ တၢင်ႇၵူၼ်းတၢင်ႇယူႇ ပူၵ်းပွင်ၵၼ်လႆႈၶႃႈၼႃႇ ယႃႇပေယုင်ႈ။ တႄႇၶႃႈဝူၼ်ႉမႃး ၶူဝ်းလၢႆးၼႆႉ ဢမ်ႇယုင်ႈၶႃႈၼႃႇ၊ ၶူဝ်းၶဵဝ်ၼႆႉ တေပဵၼ်တူဝ်ယုင်ႈ၊ ၶူဝ်းၶဵဝ်ၼႆႉ တေပဵၼ်တူဝ်ယုင်ႈၼႃႇ တူဝ်သမ်ၶၼ်ၶႃႈၼႃႇ။ ၼႆႉ တူၺ်းၶႃႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ တုၵ်ႉၶၶၢၼ်ႁိုဝ်ၼႆ ၵူႈပွၵ်ႈလႆႈ ၵူၼ်းမိူင်းတႆးႁဝ်း ၵိၼ်ၼိူဝ်တွင်ၶႃႈၼႃႇ ၼွၼ်းၼိူဝ်လိၼ်ၵေႃႈၵဵဝ်ႇဢႃႈ။ မိူဝ်ႈလဵဝ် ၵူၼ်းမိူင်းတႆးႁဝ်းၼႆႉ ၵိၼ်ၼိူဝ်ၽႆး ၼွၼ်းၼိူဝ်ၽႆးၶႃႈၼႃႇ တုၵ်ႉၶၶၢၼ်ႁိုဝ်ၼႆ ၶႃႈၶႂ်ႈၽၢၵ်ႇထိုင်ၶႃႈၼေႃႈ ၽၢၵ်ႇထိုင် တူၺ်း ပႃးလႆႈၵေႃႈ လီလဵင်ႉလႆႈၵေႃႈ ပႂ်ႉတူၺ်းၶႃႈၼေႃႈ၊ လီလဵင်ႉၵၼ်ဝႆႉၶႃႈၼေႃႈ။ ပီႈၼွင်ႉ ၽင်းၶၢဝ်ႇၽင်းငၢမ်းၵၼ်ၼႆႉၽွင်ႈ ဢီးလူ ပဵၼ်ႁူင်ႇ မႆႈၸႂ်ၸွမ်းပီႈၼွင်ႉ ပွတ်းႁွင်ႇႁဝ်းၶႃႈၼႃႈ။ တႄႉ ၸိူင်ႉတၢင်း PPT မၼ်းၵေႃႈ ၶဝ်ၵေႃႈလၢတ်ႈယူႇ ထႃႈတိုၵ်းၵမ်းၼႆႉ ဢမ်ႇတူင်ႉတူင်ႉတႅင်ႈတႅင်ႈ ဢမ်ႇႁဵတ်းဢေႇဢေႇယွႆႈယွႆႈၼေႃႈ တင်းမၢၼ်ႈၼၼ်ႉမႃး ၶဝ်တိုၵ်းၵမ်းၼႆႉ ထႃႈတိုၵ်းၵမ်းၼႆႉၵေႃႈ ၶိုၼ်းတေဢဝ်ယႂ်ႇဢႃႈ။ ၶႃႈဝူၼ်ႉဝႃႈ ၶႄႇၼႆႉ တေၼုၼ်လင် ဢူၺ်းလီၶဝ်ၶႃႈၼႃႈ။ တႄႇဝႃႈ ဝႃႉၼႆႉ ဢမ်ႇယိုဝ်းတင်းမၢၼ်ႈ တႄႇဝႃႈ ၶဝ်တိုၵ်းတင်းငိုၼ်းၼႆႉ တင်းသမွင်ၶဝ်ဢႃႈ တင်းမၢၵ်ႇၵွင်ႈၶႃႈၼႃႈ။ ၶႃႈဝႃႈ ပေႃးၵျႃႉတႄႉတႄႉၼႃႈ ပေႃးသိုၵ်းပွတ်းႁွင်ႇၼႃႈ သိုၵ်းလွႆၵေႃႈယဝ်ႉ ၵူဝ်းၵၢင်ႉၵေႃႈယဝ်ႉ ၵူဝ်းၵၢင်ႉၼႆႉ မၼ်းယူႇၵႃႈၼႂ်းမိူင်းတႆး ဢမ်ႇၼႃႈတီႈမႃးယူႇၼႂ်းမိူင်းတႆး ၵူဝ်းၵၢင်ႉၼႆႉ ၽႂ်ၶႂ်ႈယွမ်းႁႃႉ ၶဝ်ၶႃႈဢမ်ႇယွမ်းႁႃႉၼႃႈ။ ၼႂ်းတႆးၼႃႈ ပေႃး 14 ၵုမ်ႇၼႆႉ ဢမ်ႇမီးမၼ်းၶႃႈလူး။ ၵူဝ်းၵၢင်ႉၼႆႉ ပဵၼ်ၶႄႇၵူၺ်း ဢႃႈၼႃႈ။ ၵမ်းၼႆႉတႄႉ ဝႃႉၼႆႉ ဝႃႉၼႆႉ ပဵၼ်တူဝ်တူၼ်ၶႃႈၼႃႈ၊ တူဝ်တူၼ် တူဝ်ငိုၼ်း။ ငိုၼ်းလႆႈမႃးၸၢၵ်ႇၵႃႈလႂ်ၼႆ လႆႈမႃးၸၢၵ်ႇၼႂ်းၽႅၼ်ႇလိၼ်မႄႈမိူင်းတႆးႁဝ်းဢေႃႈ။ တတ်းမႆႉ ၽဵဝ်ႈမႆႉ သူင်ႇမိူင်းၶႄႇၶႃႈၼေႃႈ။ လႄႈၵေႃႈ ၽုၵ်ႇတူၼ်ႈယၢင်ၽႃႇရႃႇ ၸွမ်းမိူင်းတူၼ် မိူင်းႁၢင် တီႈၼႆႈ ၼႃႈၵွင်းမူး တီႈၼႆႈၶႃႈၼႃႈ။ ဢၼ်ၼႆႉ မႆႉၶွင်မိူင်းတႆးႁဝ်းတင်းၼၼ်ႉၼႆႉၶႃႈ၊ မိူင်းတႆးႁဝ်းၶႃႈ။ တၢင်းသိုၵ်းၶူဝ်းလၢႆးၵေႃႈ ငိူဝ်ႈမဵဝ်းၶႃႈၼေႃႈ၊ ငိူဝ်ႈမဵဝ်းၼိုင်ႈ။ မိူဝ်ႈမႃးယိူင်းလွႆႁူၼ်းၼႆႉ ႁဝ်းၼႃႇ ဝူၼ်ႉၼႃႇ ႁဝ်းၼႃႇ ဝႃႈၵိုတ်းဝႃႈ တေလႆႈႁိုဝ် တႄႉ ၵွပ်ႈဝႃႈ ၵႂၢမ်းဝူၼ်ႉတူဝ်ၸဝ်ႈၵဝ်ႇ ဢမ်ႇတၼ်းသမွင်ဢႃႈ ဢမ်ႇတၼ်းသမႆၶႃႈၼႃႇ။ တွင်းၵႂႃႇဝႃႈ ပဵၼ်ၸိူင်ႉၼႆ မိူင်းတႆးႁဝ်းၶႃႈၼႃႇ ၶႃႈတေဢမ်ႇလၢတ်ႈဢွၵ်ႇသဵင်ဢႃႈ။ ၽၢၵ်ႇထိုင်ၵူႈၵေႃႉၵူႈၵူၼ်းၶႃႈၼႃႇ၊ ၽၢၵ်ႇထိုင် ပီႈၼွင်ႉ ၵူႈတီႈၵူႈတၢင်း ၶဝ်လႆႈသုတ်းၵေႃႈ မွင်ၼႆၶႃႈၼေႃႈ။ ယွၼ်းၵိုတ်းပီႈၼွင်ႉၶႃႈၵႂႃႇၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼႃႈ၊ မႂ်ႇသုင်ၶႃႈ။ ၼႆႉၵေႃႈ ႁဵတ်းထုရႃႉမႃးၵေႃႈ ထုရႃႉမႃးၼႆၶႃႈ။